လူဝ်ႇလႆႈလုမ်းလႃးလုၵ်ႈလၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶႃႈႁူႉၵၼ်ဝႆႉမွင် သမ်ႉတေထိုင်ထွင်ၽွင်သၢႆ ၼႂ်းဝၼ်းပဵင်း မႄႈၼၢင်းႁၵ်ႉၸႂ်ၶႃႈၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃးၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶၢဝ်းမႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေႇ သမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ် လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈသပ်းမႆႈၼၢဝ်ဢဝ် ၽွင်းမိူဝ်ႈပႃႇလဝ်ႈ ၵႂၼ်းၵုမ်ႇၽုၵ်ႇသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုပ်ႈမႂ်းတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်းႁႂ်ႈလူမ်းထူၺ်ႈသႂ်ႇၶဝ် ဢဝ်မႅၼ်ႈၵႂၼ်းၵုမ်ႇၾႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉပေႃးသႅပ်ႇ သဵပ်ႇပႅတ်ႈတင်းသွင်။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူၵ်းယၢၼ်လမ်းသွင် ပဵၼ်ၵွင်းမိူင်းမေႃး ပေႃးတူၺ်းပေႉမႃးႁၢင်ႈဢမ်ႇပၢင်ႇ ငိုတ်ႈၵုမ်းယူႇမွင်ဢူၺ်းလူင်။ ၽွင်းဢၼ်ၼႆႉ ပဵၼ်ဝႆႉၽွင်းမႄႈမႅင်းသၢၵ်ႈယႂ်ႇ ႁႂ်ႈပၼ်ၼမ်ၸွမ်းတၵ်းၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ ပိၼ်ႇတၢၵ်ႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထူင်လွင်ႈၸွမ်း မႃးၶႅပ်းမႃးတႄႇ တပ်ႉသၼႃႇၼႅမ်။ ၶႅမ်ႉမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ၺႃးမႅၼ်ႈၾႆးႁုပ်ႈႁူမ်ႈ မႆႈတၢင်းၵေႃႈ ၵွႆၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉၶွၼ်ႈ လွၼ်ႉ။ သင်ဝႃႈၵဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢင်ႈႁိုင်ႁိူၼ်းမႃး မၢင်ၵေႃႈ ပွၵ်ႈပေႃးငဝ်ႈသဵၼ်ႈၸႃး မၢင်ၵၼ်ၵမ်မႃးၼႆႉ ပၢၼ်ၶႂ်ႈသပ်းယွင်ႇၵူၺ်း ၵေႃႉလဵဝ်ၼိုင်ႈႁၢင်ႈ ၵေႃႈလႆႈ။ ၼေႃႈ လုၵ်ႈမႄႈႁၵ်ႉၸႂ် တေလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသင်ႇလူင်းၽၵ်းယၢၼ်ႁိူၼ်း။ သင်ဝႃႈၵၢၼ်တူႈၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယႃႇ တွၼ်ႈတႃႇမႄႈလုၵ်ႈႁၵ်ႉဢွၼ်ႇပီ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ၽူဝ်မၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေၵေႃႉၶတ်းၶၢမ်ႇႁႅင်း ၶႅင်ႁႅင်း ဢႃႇၶႃႇ တေၵေႃႉၶတ်းၶၢမ်ႇႁႅင်း ၶႅင်ႁႅင်း ဢႃႇၶႃႇ။ သူၵေႃႈယဵၼ်သႂ်လီလီ သီသႂ်ယၢဝ်းယၢဝ်း ၶၢၼ်ႉသၢႆးယၢၼ်ၼၢင်းမႃး ပီႈၵႆႇသဵၼ်ႈသႃႇလၢမ်းလိမ်း ၵဵပ်းသိမ်းလွင်ႈတၢင်းသုၵ်း တၢင်းၵတုမ်ႇသႂ်သူ ၵမ်းၼိုင်ႈလူးၵွၼ်ႇ ၵၢၼ်ပီႈတၼ်းယဝ်ႉသွင်ၶိုၼ်းပွၵ်ႈမႃး။ တႃႇလွင်ႈလၢႆး တီႈၸႂ်ၵေႃႈ ၽူႈႁၢင်ႈၼႃႈလၢတ်ႈမႃးၼႆႉ မီးႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႆႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမေးၵေႃႈႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈမိူဝ်ႈၶိင်ႇႁႅင် သႅင်ပႂ်ႉၼႃႈသူၼႃႈထိင်း မႅတ်ႈၸႂ်ဝႆႉၵိုမ်းမႃးၵိုမ်း။ ၶိုၼ်းမႃးသႅမ်ပၢၵ်ႇ လႅမ်လၵ်းသင်လဵၵ်းသင်တွင်း ပႂ်ႉမွင်းဝတ်ႉထႃႇသေ သေ သင်ဝႃႈႁဝ်းပီႈႁႃလႆႈငိုၼ်းလႆႈၶမ်းယဝ်ႉ ပီႈလႄႇတေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃႈ သူလႄႈႁဝ်းတင်းလုၵ်ႈလၢင်းႁၵ်ႉ ၸမ်ယူႇသဝ်းႁူမ်ႈႁွမ်း ဢႃႇၵေႃႈ ၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်ႈ၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃႈတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆၶုၵ်းလုၵ်း၊ ထွမ်ႇၶၢဝ်ႇလႅပ်ႈၸႂ်တူဝ်ႈ ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူး ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျၢတ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ တိၵ်ႉတွၵ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၾႆး ဢေႃးဝႃႇတတြႃး ၵဵဝ်ႇၸႃး ယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈပီႈၼွင်ႉတႆး မီးသႅင်ၾႆး ထွင်ႇပိူင်ပၼ် ပိင်ႇၺႃႇ တၢင်းႁူႉတၢင်းမေႃ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီ တၢင်းႁဵတ်းတီႈလီ တၢင်းလၢတ်ႈတီႈလီ တၢင်းၶီႇၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅင်လၢႆ တၢင်းပဵၼ်ယူႇၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးမိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ် မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်းပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉတီႈယူႇမႂ်ႇ ၶၢႆႉၵႂႃႇၸွမ်းၼႃႈၵၢၼ်ၼေႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇလႆႈတီႈလႂ် ၶွင်တႄႉတႄႉ တီႈမၼ်းၸမ်ဢေႃႈ။ ဢုပ်ႇဢူဝ်းတိူင်းပၢင်ႇ တွင်ႈထၢမ် ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇလႄႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းလႆႈ တၢင်းၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး ၸိုဝ်ႈဝႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ တၢင်းတိၵ်ႉတွၵ်ႉၵေႃႈလႆႈ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႇတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၵုင်ႇၵုၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃးၵုင်ႇၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃႇ ၵဵဝ်ႇၸႃးၵုင်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး မဝ်ႇၵႃႇ ၵဵဝ်ႇၸႃးၵုင်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇ ၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇပီႈ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢတ်ႉထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရႃႇသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်း ၵျၢမ်းယူတ်ႈ ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵထဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်မၼ်း 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရႃႇ ၽၢၼ်ႇတွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇ ထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး သြႃႇသမႃး တေႇဝတႃႇ သြႃႇသမႃး ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမႃးမျႃႉ မႃးထွၵ်ႇမႃးမျွၵ်ႇပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၽူႈလႂ်မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈၸွႆႈမျႃႉ ၸွႆႈထွၵ်ႇမျွၵ်ႇပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်း လိူၼ်သၢမ်ပၢတ်ႇ ႁႃႈပၢတ်ႇ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၼၼ်ႉ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ ယူႇလီၵိၼ်ဝၢၼ် တဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈပေႃးပဵၼ် ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈ ဢၵျူဝ်းတၢင်းလီ ၶႅၼ်းတေႃႈလႆႈၸွႆႈမျႃႉ ၸွႆႈထွၵ်ႇမျွၵ်ႇပၼ် ႁႂ်ႈလႆႈၵၢင်ႈၵုင်ႇရုင်ႈရိူင်ႈ သုၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းမဝ်းၵႃး တၢင်းၵဵဝ်ႇၸႃႇတိ ပၢတ်ႈထၼႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈၼႃႈၵၢၼ်တၢင်းၼႃႈႁိူၼ်းတႃယေး လွင်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းၽူဝ်တၢင်းမေး ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈႁႂ်ႈယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈမဝ်းၵႃး သၼ်ႇတႃႇၵၢင်ၸႂ် တီႈၽတ်ႉထၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼၼ်ႉၵေႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်မိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၵၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ် ႁႃၵၢၼ်ၵေႃႈလႆႈ ၶႂ်ႈလႆႈလူႇၵေႃႈႁႂ်ႈလႆႈလူႇ ၶႂ်ႈလႆႈတၢၼ်းၵေႃႈႁႂ်ႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈလႆႈသင် ႁႂ်ႈၸဵဝ်းလႆႈလူတ်ႉလႃးၵႃးၶီႇ ၶႂ်ႈလႆႈႁႆႈၼႃးၽႃသူၼ်ၵေႃႈလႆႈသင် ႁႂ်ႈလႆႈၸဵဝ်းတဵမ်ထူၼ်ႈ ၸေႉၸုင်ႇဢႃႇယုၽွၼ်းလီ ၵုင်ႇၵူၼ်းမုၼ်ငဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇမျွၵ်ႇပၼ် ႁႂ်ႈပီႈၼွင်ႉတႆး ၸဵဝ်းလႆႈမီးၸေႉၸုင်ႇဢႃႇယုၽွၼ်းလီ တီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မီးၸေႉၸုင်ႇဢႃႇယုၽွၼ်းလီ မျႃႉထွၵ်ႇမျွၵ်ႇပၼ်ၵူႈပွၵ်ႈပွၵ်ႈ မျွၵ်ႇပၼ်ၵူႈပၢၼ်ပၢၼ် လႆႈယူႇလီၵိၼ်ဝၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႇမျွၵ်ႇပၼ်ယဝ်ႉၵေႃႈ ပၢၼ်ပဵၼ်ၵူၼ်း ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ လႆႈသၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ႁႂ်ႈႁိုင်ပိူင်းသႂ်ၵႂႃႇတေႃႇ ပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေလႄႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တၢၼ်ႇတီႈလႆႈႁူပ်ႉထူပ်းထိုၵ်ႇငိုၼ်းႁဵင်ၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇငိုၼ်းႁဵင် တၢၼ်ႇတီႈတေလႆႈႁူပ်ႉထူပ်းထိုၵ်ႇၺႃးငိုၼ်းသွင် ပွင်ၵႂႃႇႁႂ်ႈပဵၼ်ငိုၼ်းသႅၼ် ပႅၼ်ၵႂႃႇပဵၼ်ငိုၼ်းလၢၼ်ႉ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတႃႇၵၢင်ၸႂ် တီႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈသူးတွင်းတိူင်းဢထိထၢၼ်ႇမႃး ၸဵဝ်းလႆႈႁူပ်ႉထူပ်းၺႃးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 30 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 ပထမလွင်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈယိူင်းမၢႆ ပိူၼ်ႈလႄႇၵၼ် တေၸႃႉလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 8 ၵူၺ်းၼႃႇဝႃႈ ပေႃးဝၼ်း 8 လိူၼ်ႁူၺ်ႇလႂ်ၵေႃႈယဝ်ႉၶႃႈဢေႃႈၼေႃႈ။ ၵႂႃႇသိုဝ်ႈတင်းလိူၼ်မူၼ်း လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်းၼၼ်ႉ ပေႃးဝၼ်း 8 သိုဝ်ႈတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈၶႃႈလႄႈ ပၢႆဢမ်ႇပေႃး ၸိူဝ်းၸႃႉတွင်ႈထၢမ် ၵူၼ်းဝၼ်းဢင်းၵႃး တီႈတႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ ပၢႆဢမ်ႇပေႃး ၸိူဝ်းၸႃႉ လိူၼ်လႂ် တီႈပဵၼ်လိူၼ်မႃႉၶၢမ်ႇႁဝ်း ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင်ၵေႃႈယဝ်ႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းလီဝၼ်းထုၼ်း တီႈၶၢဝ်ပွတ်ႇၸေးလေး ၽၢၼ်ႇပၢၼ်ၵဝ်ႇ လႆႈၽိုၼ်ၽၢဝ်ႇ လႆႈၽိုၼ်ၽႄႈ ပျႃးၼႄပၼ် ၵူႈမိူဝ်ႈၵူႈဝၼ်း။ ၵူၺ်းၼႃႇဝႃႈ ဝၼ်းဢင်းၵႃး တီႈ 30 ဝၼ်းလိုၼ်းသုတ်း လိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ပႅၵ်ႉသမႃႇ ႁူပ်ႉထူပ်းၺႃး 8 ပထမလွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးသေတႃႉၼႆၵေႃႈ မိူဝ်ႈၼႆႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉလူင်းမိုဝ်းႁဵတ်းႁႅၵ်ႈ ဢမ်ႇလီတေၸႃႉဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈမိူၼ်ၼင်ႇၶွင်ၵႃႉၶၢႆၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်းပိုတ်ႇပိုတ်ႇ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ပဵၼ်ၶွင်မီးၵႃႇထႃႇ မီးဢၸရိယ ၵႃႇထႃႇမီးတၢင်းတူဝ်တႅမ်ႈ ၵႃႇထႃႇမီးတၢင်းတူဝ်ၵျုၵ်ႉတူဝ်မုၼ်းၶႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ ပေႃးပဵၼ်တီႈၵျွင်း တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလေး ၼွင်ၵႅဝ်ႈၶႃႈ မႃးပုၵ်ႈၸေႃႇတီႈ ၼႃႈၵျွင်းဝတ်ႉသီသုၽၼ်း သႅင်ႇမႃးလႆးသမုၼ်ၽႆး ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ တီႈပီႈၼွင်ႉတၢင်းႁၢင်လူင်ၼေႃႈ ၼႃႈၵျွင်းဝတ်ႉသီသုၽၼ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းသၼ်ပႃႇတွင်း မႄႈဝၢင်း ပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈငဝ်ႈမၢၵ်ႇမူင်ႈ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈဢေႃႈ။ တီႈၵဝ်ႇ တီႈၵျွင်းၸွမ်တွင်း သႅင်ႇၵႃႇၽီႇ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႈၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၶွင်မီးၵႃႇထႃႇ ဢၸရိယ ၸုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၸိူဝ်းၸႃႉႁဵတ်းၼၼ်ႉ တီႈတေတႆႈ သူးတွင်းတိူင်ႇ လွင်ႈၼႃႈၵၢၼ် လွင်ႈၸူၵ်ႈလွင်ႈလၢပ်ႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပွၵ်ႈတေႃႇႁူးဝၼ်းပုတ်ႉ တီႈ 1 တေငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈယူႇၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဝၼ်းဢင်ႇၵႃႇ ပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈၼႆလႄႈ ပၢႆဢမ်ႇပေႃးဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် တေၸႃႉသိုဝ်ႉ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း တီႈပဵၼ်ၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႈ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး သိုဝ်ႉၺႃးဝၼ်းမိူဝ်ႈၼႆႉ ႁဵတ်းၶဝ်ႈႁဵတ်းၽၵ်းတႃႇလႂ် မေႃမေးၵၼ်ယူႇတႃႇသေႇ မႆႈၵၼ်ယူႇတႃႇသေႇဢႃႈၶႃႈ။ တေၵိၼ်ၶဝ်ႈတႃႇလႂ် လႆႈၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇၼႃႇၼေႃႈ။ ပိူၼ်ႈလႄႇၵၼ်ၼေႃႈ မွင်ၵေႃႉၵျိူၵ်ႈၵေႃႈႁဵတ်းလႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၽီၵိၼ်မၢဝ်ႇ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း ဢမ်ႇမီးတၢင်းၶတိသဵတ်ႈၸႃႇ ဢမ်ႇလီပၼ်ၶတိသဵတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇ မၼ်ႈၵႅၼ်ႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီ ၵႅတ်ႇၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ဢမ်ႇဝႃႈမိူင်းတႆးလႄႈ မိူင်းထႆးၶႃႈၼေႃႈ။ တေလႆႈၵႂႃႇၽိတ်ႈပၢင်း ၽုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵူဝ်းၵႆႇၾႆးၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၵေႃႈ လႆႈလီၼႃႇၶႃႈၼေႃႈ။ ၵူဝ်းၵႆႇၾႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႇၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႇလုတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃႉၵႂႃႇတီႈမေႇထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူႈၵၢႆႇလႆႈ တီႈလဵဝ်ၶႃႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ၼႂ်းၽွင်းယၢမ်းလိူၼ် 8 ပထမလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေမီးဝၼ်းပုတ်ႉတႁူး ဝၼ်းပုတ်ႉတီႈ 1 လိူၼ် 8 ပထမလွင်ႈ 2 ၶမ်ႈ ၵျႃႇသပတေး ဝၼ်းၽတ်းတီႈ 2 8 ပထမလွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼမ်ႉတူၵ်းတၢင်းယၢပ်ႇၵိၼ်း သွၵ်ႉၵျႃႇ ဝၼ်းသုၵ်းတီႈ 3 8 ပထမလွင်ႈ 4 ၶမ်ႈ ၸၼေႇ ဝၼ်းသဝ်တီႈ 4 8 ပထမလွင်ႈ 5 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 5 8 ပထမလွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ႁူၵ်းပၼ်ႇၶိုၼ်ႈ။ တၼင်းလႃႇ ဝၼ်းၸၼ်တီႈ 6 8 ပထမလွင်ႈ 7 ၶမ်ႈ ဝၼ်းၽိတ်ႉၶႃႈ သွၵ်ႉၵျႃႇ ဝၼ်းသုၵ်းတီႈ 10 8 ပထမလွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီဢေႃႈ။ ၸၼေႇ ဝၼ်းသဝ်တီႈ 11 8 ပထမလွင်ႈ 12 ၶမ်ႈ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 12 8 ပထမလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ် 8 ၶႃႈ ၵူပ်ႉၶႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႈၶႃႈၼေႃႈ။ တေၵႂႃႇလပ်းႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 14 8 ပထမလွင်ႈ 15 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ် မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဢေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူႈၵၢႆႇလႆႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈရၵ်ႉထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်းဢေႃႈ မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတွင်ႈထၢမ်တိူင်ႇပၢင် ၶိၼ်းၵၼ်တင်းၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈႁူၺ်ႈၽႃလႆႈ။ ယဝ်ႉ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း တေမႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇပုၵ်ႉၸေႃႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မွင်ၵေႃႉၵႂႃႇၽိတ်းတီႈ ၵႂႃႇၽိတ်းသႅင်ႇ ဢေးလူးၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၶွင်တႄႉတႄႉၶႃႈၼႃႇ မီးတီႈလဵဝ်ၵူၺ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉ မႃးၵူႈၵၢႆႇတႆႈ ဢၵျူဝ်းၼမ်ႉတွၼ်း တီႈပဵၼ်ပုၼ်ႈၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မႄႈလိမ်းမႄႈတႅင်ၼႆႉ ၵႂႃႇပုၵ်ႉၸေႃႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပဵၼ်ၵူၼ်းၸၢႆးၼႃႇ ဢမ်ႇၸႂ်ႈၼၢင်းယိင်းၼေႃႈ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼႃႇ။ မွင်ၵေႃႉၵႂႃႇၺႃးပိူၼ်ႈပႅတ်ႉပိူၼ်ႈလႅၼ်ၶႃႈ။ ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ တူၵ်းတၢင်းလူႉသုမ်းၼေႃႈ။ ၵႂႃႇပုၵ်ႉၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸရေးလႆႈၶႃႈ။ ယွၼ်းလိုဝ်ၵႅပ်ႉၼိုင်ႈၵမ်းမႃး ႁူပ်ႉထူပ်းၺႃးၵၼ် တေသပ်းလႅင်းၼႄပၼ်ထႅင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈလုၵ်ႈ။ မိူဝ်ႈၵႆႈၶႃႈ ၵႂႃႇပုၵ်ႉၸေႃႇတဵၼ်းပေႃႈမႃးလူးၶႃႈ ထၢမ်လႄႈ ၵွႆးမီးဢေႃႈၶႃႈ တီႈဝဵင်းၼၼ်ႉ ၸဝ်ႈမႄႈၸႃႇမတေႇဝီႇၼႆႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ တီႈၸဝ်ႈမႄႈၸႃႇမတေႇဝီႇ လမ်းပုၼ်းၼႆႉၼေႃႈ။ ဢေႃႈၶႃႈ ၶႂ်ႈလႆႈလပ်းၵွႆးပႃးၼႆႁႃႉၼေႃႈ။ ဢေႃႈၶႃႈ။ ဢေႃႈၶႃႈ တေလၢတ်ႈလုၵ်ႈဢွၼ်ႇ ႁႂ်ႈၶိုင်ပွင်ပၼ်ၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ၶႃႈ ပေႃႈ လုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ လုၵ်ႈဢႃးၵူဝ်းပေႃႈယႂ်ႇယႂ်ႇၼမ်ၼမ်ဢေႃႈ။ လုၵ်ႈၸၢႆးၶႃႈ မၼ်းတေဢဝ်ၶႂ်ႈလႆႈလူတ်ႉၼႆ တေဢွၵ်ႇဝၼ်းလႂ်လီၼႆၶႃႈပေႃႈ။ တၼင်းလႃႇ ဝၼ်းၸၼ် ထီႉ 29 ၶႃႈ ဝၼ်းလိူၼ် 8 ပထမမူၼ်းၼေႃႈ။ ဢေႃႈ မိူဝ်ႈၽုၵ်ႈၶႃႈပေႃႈ။ ဢေႃႈၶႃႈလုၵ်ႈ။ ဢေႃႈ ဢဝ်ၶိင်ႇလႂ်ယၢမ်းလႂ်ၶႃႈပေႃႈ။ ၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၶႃႈ။ ဢေႃႈၶႃႈ လႄႈၵေႃႈ ဢၼ်ၶူဝ်းၽၢၵ်ႇဝႆႉဝၢၼ်ႈပိူၼ်ႈၼႆႉ တေဢဝ်ၶဝ်ႈမႃးဝၢၼ်ႈႁဝ်းၼႆႉ ဢဝ်မႃးဝၼ်းလႂ်လီၶႃႈပေႃႈ။ ဝၼ်းၼၼ်ႉၼႃႇ ဝၼ်းလိူၼ်မူၼ်းၼၼ်ႉၼႃႇလုၵ်ႈ။ ဢေႃႈ မိူဝ်ႈၽုၵ်ႈၶႃႈပေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈပေႃႈ။ မႄႈလဵင်ႉတၢင်းလႂ်ၼႆႉ။ ဢေႃႈ ၼွင်ႉဢၼ်လုၵ်ႈယူႇသႃႇရပီႇ တႃႇၶႄႇ ထူဝ်းႁႃပေႃႈ တႃႇၶႄႇၶႃႈဢေႃႈ။ တွင်းလႆႈဢေႃႈၼေႃႈ။ ဢေႃႈၶႃႈ တွင်းလႆႈ တႃႇၶႄႇဢေႃႈ။ လုၵ်ႈၵဝ် ဢၼ်ၵပ်းပူႇၸႃႇတဵၼ်း တီႈဝတ်ႉၽြႃးသိင် တႃႇၶႄႇၶႃႈပေႃႈ။ လႆႈလႆႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ဝၼ်းၸွမ်းၸူၵ်ႈၸွမ်းၵၢမ်ႇပေႃႈ ႁႄႉၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ဢေႃႈ။ ဢေႃႈ ပေႃႈၸရေး မိူဝ်ႈပိူၼ်ႈဢွၵ်ႇလူတ်ႉ ဝၼ်းလႂ်လီၶႃႈၼၼ်ႉ။ ဝၼ်းလိူၼ်မူၼ်းၼႆႉ ၸွင်ႇတၼ်းႁိုဝ်။ ဝၼ်းလိူၼ်မူၼ်း ဝၼ်းလႂ်ၶႃႈၼၼ်ႉ။ မိူဝ်ႈၼႆႉ ၸွင်ႇတၼ်းၶႃႈ။ ဢေႃႈ ပေႃးဢမ်ႇတၼ်းၵေႃႈ ပဵၼ်ၵူၼ်းဝၼ်းသင်ၶႃႈလႃႇၼၼ်ႉ။ ဝၼ်းၽတ်းဢေႃႈ။ ၵျႃႇသပတေး ဝၼ်းၽတ်း ၸွင်ႇၵွႆႈဢွၵ်ႇ ငဝ်းလိူၼ်ၼႆႉဢေႃႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်။ ဝၼ်းထီႉယင်းႁူႉ။ ၵမ်းၵွၼ်ႇ ၵမ်းၵွၼ်ႇ ဝၼ်းထီႉ 3 ၶႅမ်ႉၼႃႇၶႃႈၼႃႇ။ ဢေႃႈၶႃႈ။ ဝၼ်းထီႉ 2 ဝၼ်းထီႉ 3 သွင်ဝၼ်းၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်။ ယူႇတၢင်းဝၢၼ်ႈထီႉဢေႃႈ။ ဝၢၼ်ႈထီႉ ပုၵ်ႈၸေႃႇတဵၼ်းတီႈလႂ်ၼႆႉ ဝၢၼ်ႈထီႉၼႆႉ။ တီႈၸဝ်ႈမႄႈတီႇဝီႇဢေႃႈ။ ႁူႉၸၵ်းတီႈယူႇၼေႃႈ။ ဢေႃႈၶႃႈ။ ၸႃႇတီႈမိူင်းလႂ်လႃႇၼႆႉ။ ယူႇတၢင်းမိူင်းၼၢႆးဢေႃႈ။ မိူင်းၼၢႆးပွၵ်ႉလႂ်လႃႇ။ မၼ်းပဵၼ်ဝၢၼ်ႈၼွၵ်ႈဢေႃႈ။ ဝၢၼ်ႈၼွၵ်ႈ။ ၸႂ်ႈၼႂ်းမိူင်း။ တၢင်းလႂ်။ ဢေႃႈၶႃႈ။ တၢင်းလႂ်ဝဵင်းလႃႇ ဝၢၼ်ႈၼွၵ်ႈၼႆႉ။ တၢင်းၵုင်းမလၢင်းဢေႃႈ။ ၵုင်းမလၢင်း ၵုင်းမလၢင်းၼႆႉ ယူႇတၢင်းႁိမ်းလၢင်းၶိူဝ်းၼႆႉႁႃႉ ၵေႃႈယူႇတၢင်းႁိမ်းၼမ်ႉၸၢင်။ မၼ်းၵေႃႈၵႄႈၵၢင်ဢေႃႈ။ ၵႄႈၵၢင်လႂ်ဢႃႈ ၵႄႈၵၢင်ၼမ်ႉၸၢင်ၼႆႉ ၼမ်ႉၸၢင်မိူင်းၼၢႆးၼႆႉ။ မၼ်းမိူၼ် ယူႇတၢင်းတႂ်ႈၼႆႉ တၢင်းတႂ်ႈမိူင်းၼၢႆးၼႆႉ တၢင်းၼိူဝ်မိူင်းၼၢႆး။ တၢင်းတူၵ်းဢေႃႈ။ တၢင်းတူၵ်း ဢေႃႈ တၢင်းတူၵ်း ႁိမ်းလွႆလူင် တၢင်းတူၵ်းၼၼ်ႉၼေႃႈ ၵုင်းမလၢင်းၼေႃႈ။ ဢေႃႈၶႃႈ ဢေႃႈ ၶႃႈ။ မေႃလၢတ်ႈၵႂၢမ်းလွႆၼေႃႈ ပေႃးယူႇတၢင်းပုၼ်ႉၼေႃႈ။ မီးၵႂၢမ်းလွႆ မီးဢေႃႈ။ မေႃလၢတ်ႈၼေႃႈ။ မေႃဢႃႈ။ လႆႈလႆႈ ယိၼ်းလီၸူမ်းၸွမ်းၼႃႈ ဝၼ်းထီႉ 3 ဢေႃႈၶႃႈ ထီႉ ဢေႃႈၶႃႈ မႂ်ႇသုင် ယိၼ်းၸူမ်းၶႃႈ ၶႃႈ ၶႃႈ။ ၽွင်းၶိုၼ်းလိုၵ်ႉၼႆႉ လိူၼ်လႅင်းၸႅင်ႈသႂ် ဢၼ်ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်းၸၢႆး လိူၼ်လႅင်းဢူၺ်းၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ပီ ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢမ်းႁိုင်ၼႆႉၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႈၸၢတ်ႈၼႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၸုမ်း သိုဝ်ႈၸွမ်းၶႃႈ ၸိူဝ်ႉၸႂ် ၸိူဝ်ႉၸႃႉ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼ ၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵွပ်ႈပိူဝ်ႈဝႃႈ လႆႈတုၵ်းယွၼ်းသူးတွင်းထိုင်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ မိူၼ်ၼင်ႇ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၼေႃႈ ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပၢတ်ႇလႂ်ၵေႃႈယဝ်ႉၶႃႈ ၵႂႃႇပုၵ်ႉၸေႃႇမႃးၵမ်း ႁႃႈၸုမ်ႇ 10 ၸုမ်ႇ မေႃႈပွတ်ႈၸေးလေး ၸႆးပရႃးၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႉၸေႃႇၵူႈၵၢႆႇတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆဢေႃႈ ၵႂႃႇပုၵ်ႉၸေႃႇတီႈၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇ ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်ႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၶႃႈ ပွၵ်ႉတႃႇႁူး ဝၼ်းပုတ်ႉတီႈ 1 ၵျႃႇသပတေး ဝၼ်းၽတ်းတီႈ 2 ၶႃႈ။ ၸၼေႇ ဝၼ်းသဝ်တီႈ 4 ၵူၺ်းၼႃႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 5 ၼၼ်ႉ ဢမ်ႇလီၶၢႆႉၶႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈ တေလဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းတီႈ 2 ဝၼ်းတီႈ 3 ဝၼ်းတီႈ 4 ဝၼ်းတီႈ 5 ဝၼ်းတီႈ 6 လႆႈလီၼႃႇၶႃႈ။ ၸိူဝ်ႉၸၢတ်ႈ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶဵဝ်လႆႈ ၼႂ်းၽွင်းယၢမ်းၼွၵ်ႈဝႃႇ ၼင်ႇၼႆၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေၸမ်ၶဝ်ႈဝႃႇၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈဝူင်ႈၵူႈဝၼ်းယဝ်ႉၼေႃႈ။ ယွၼ်းၽိတ်ႈယွၼ်းပၢင်းၶႃႈ သြႃႇသမႃးၸဝ်ႈႁဝ်းၶႃႈ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၼေႃႈ ၸဝ်ႈႁဝ်းၶႃႈတေၵမ်ဝႃႇ ၸဝ်ႈႁဝ်းၶႃႈတေၵျၢင်ႉလီၵမ်လီ ၸဝ်ႈႁဝ်းတေမဵတ်ႉတႃႇတေႃႇ ပုတ်ႉထပရိသၢတ်ႈ ထဝ်ႈဝၢၼ်ႈထဝ်ႈၼႃး တၵႃႇမ တၵႃႇယိင်း တၵႃႇၸၢႆး ၽွင်းယၢမ်းဝႃႇသၢမ်လိူၼ် ၸဝ်ႈႁဝ်းၶႃႈတေၵႂႃႇယူႇတီႈလႂ် ၵႂႃႇယူႇၵျွင်းၵၢၼ်လႂ်ၵေႃႈ ယွၼ်းၽိတ်ႈယွၼ်းပၢင်း တႅပ်းတတ်းၸႂ်လႄႈၶႃႈ ၽိတ်ႈပၢင်းၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မိူဝ်းပုၵ်ႉၸေႃႇလႆႈယဝ်ႉၶႃႈ ထိုင်ယဝ်ႉၶႃႈ။ လုၵ်ႈဢွၼ်ႇၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ လႆႈၽိတ်ႈပၢင်းၶွင်တႄႉတႄႉ မိူဝ်းဝႆႉႁႂ်ႈပုၵ်ႉၸေႃႇၵူႈၵၢႆႇလႆႈ။ ပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ယူႇတၢင်းလၢၼ်ႇ 2 ၶႃႈ။ မႃးတၢင်းလၢၼ်ႇ 1 ၵေႃႈ ၵႂႃႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလုၵ်ႈဝၼ်းဢၢင်ႇၵႃႇ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵူၼ်းဢၢင်ႇၵႃႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ သီထူင် ပႅၵ်ႉတိူဝ်ႇပႅၵ်ႉတႃႇ တီႈတေၽူဝ်မေး ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈၼၼ်ႉ ၵူၼ်းဝၼ်းဢၢင်ႇၵႃႇ တႃႇဝုၼ်ႇပုၼ်ႈၽွၼ်း ပိူၼ်ႈငိူင်ႉဝႄႈၶႃႈ သီၶၢဝ် သီလိူင် သီၽိူၵ်ႇ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ ပိူၼ်ႈတေလႄႉၵၼ်သုင်းသွင်ႇၸႂ်ႉ သီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ၽူဝ်မေးတေႁွမ်ပွင်းၼမ်လိူင်ႇလႆႈ ဢၢင်ႇၵႃႇ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ။ ဢၼ်ၼႆႉသမ်ႉ လႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႉ ယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လႄႈ ဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၶႃႈ ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သွမ်ႇထဝ်ႈသွမ်ႇၼုမ်ႇ ၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်း သီၶွင်ႇ သီပိူၵ်ႇမၢၵ်ႇၸွၵ်း ဢမ်ႇလီၼုင်ႈၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ႁၢင်ႈၶိူင်ႈယဝ်ႉ ယႃႇၶႄႇၶျႃႇ သီၶၢဝ် သီၶွင်ႇ သီၶွင်ႇလီသႂ်ႇၶႃႈ သီၶၢဝ် သီလႅင် လႅင်ၼုမ်ႇလႅင်ထဝ်ႈ လႆႈသဵင်ႈၶႃႈ။ ၵိၼ်ၶဝ်ႈၼႂ် ဢေႇတီႈသုတ်းၶႃႈ ၵိၼ်ၶဝ်ႈသၢမ်ၵမ်း ၸင်ႇၵွႆႈယုၵ်ႉတိၼ်တမ်း ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ တႃႇတီႈတေၵႂႃႇၵပ်းသိုပ်ႇလွင်ႈၼႃႈၵၢၼ် သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၺႃးဝၼ်းပွၵ်ႈ တႃႇႁူးဝၼ်းပုတ်ႉ ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လူး။ ဢေႃႈၶႃႈ မိူဝ်ႈၼႆႉၶႃႈ လိူၼ် 8 မူၼ်းၼႆၶႃႈၼေႃႈ ပထမလိူၼ်မူၼ်းၼႆၶႃႈ ပူႇၸႃႇတဵၼ်းမႃးတႆႈၶႃႈဢေႃႈ။ ဢေႃႈ လီၼႃႇလုၵ်ႈ။ ဢၼ်တီႈၽၢၵ်ႇသၢႆႉမိုဝ်းၼႆႉ တဵၼ်းၽၢၵ်ႇသၢႆႉမိုဝ်းၼႆႉ မၼ်းၶဵင်ႇယွႆႈဢီႈဢိတ်းဢေႃႈ။ လုၵ်ႈ တႄႉ ၽၢၵ်ႇၶႂႃၼႆႉ မီးတုမ်ႇလဵဝ်ဝႆႉၶႃႈ။ တေပဵၼ်သင်ၶႃႈ။ ၵိူတ်ႇဝၼ်းသင်လုၵ်ႈ။ ဢၼ်ၶႃႈပဵၼ်ဝၼ်းဢင်းၵၢၼ်းဢေႃႈ။ ဢေႃႈ ဝၼ်းဢင်းၵၢၼ်း ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈလႆႈ 67 ဢေႃႈၶႃႈ။ 67 ဢေႃႈၼႆၼေႃႈ။ ၼႂ်းၼၼ်ႉ သႂ်ႇၸိုဝ်ႈၵေႃႉလဵဝ်ၶႃႈၼႄႇ။ ဢၼ်သႂ်ႇပႃး လုၵ်ႈလုၵ်ႈလၢၼ်လၢၼ်ၶႃႈဢေႃႈ။ ဢေႃႈ ၸိုဝ်ႈၸဝ်ႈပဵၼ်လုၵ်ႈပဵၼ်လၢၼ်ၼႆၼေႃႈ။ ၸဝ်ႈ ဢၼ်ၼႆႉႁဝ်းပဵၼ်မႄႈထဝ်ႈၼေႃႈ။ ဢေႃႈၶႃႈ။ ပူႇၸေႃႇတီႈလႂ်မႃးၶႃႈလႃႇၼႆႉ။ ပူႇၸေႃႇတီႈၸွမ်ၸႃႇမတေႇဝီႇၼႆႉၶႃႈ။ ဢေႃႈ ၸွမ်မႄႈၸႃႇမတေႇဝီႇ လမ်းပုၼ်းၼႆၼေႃႈ။ ဢေႃႈၶႃႈ။ မိူဝ်ႈပူၼ်ႉမႃးၼႆႉ ၸွင်ႇၵဵဝ်ႇၵႂႃႇၵၢၼ်ၵႂႃႇၵျွင်းၼႆၼႆ ဝၼ်းသိၼ်ဝၼ်းၽြႃး။ ၵႂႃႇၶႃႈဢေႃႈ။ ၵႂႃႇယဝ်ႉ ၸွင်ႇလႆႈလွင်းမွၵ်ႇလွင်းႁၢင်ႈႁိုဝ်။ ဢေႃႈ လႆႈလွင်းၶႃႈဢေႃႈ။ လႆႈလွင်းမွၵ်ႇလွင်းႁၢင်ႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ပေႃးဝၼ်းဢၼ်ၼႆႉၶႃႈၼႃႇ ဝၼ်းၽိတ်ႈႁၢင်ႈ မႃးႁႂ်ႈႁႅၼ်းဝႆႉ ဢဝ်ဝႆႉတီႈၼႃႈၶဵင်ႇၽြႃးၼႃႇ။ ဢေႃႈၶႃႈ။ ႁဝ်းမႃးၼႂ်းသဵၼ်ႈတၢင်းမၼ်း ၸိုဝ်ႈၸႂ်ႈယဝ်ႉၶႃႈ။ ၵူၺ်းၼႃႇဝႃႈ မီးႁၢင်ႈမႃးၸၢမ်းတူၺ်းႁဝ်းၼႆၵေႃႈ ႁဝ်းၵေႃႈၸႂ်ႉဢုပဵၵ်ႉၶႃႇပႃႇရမီႇၼႃႇ တီႈပိူၼ်ႈမႃး ဢေႃႈၶႃႈ သီႇၵေႇသေႇၼႆႉ ႁဝ်းၼႆႉ ၶွႆႁဝ်းၼႆႉ ယႃႉတဝ်ႈၵဝ်း ၶႂ်ႈႁႂ်ႈၸႂ်ႁဝ်းပိူင်ႈၼႆ ၸိူဝ်းၼႆႉၼႃႇ။ ဢေႃႈ မၼ်းထိုင်ၽွင်းယၢမ်းႁဝ်းယဝ်ႉၼႆလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဝ်းပၢတ်ႇထၼႃႇ ႁဝ်းတေလႆႈၸႂ်ႉၸၢမ်ႇ တေလႆႈမႃးၼွင်းမႃးၼႃႇ။ ဢေႃႈၶႃႈ။ ၸႂ်လွင်ႈၸႃႉ ပဵၼ်ပုၼ်ႈၽွၼ်းလီၼႃႇ။ ၶတ်းၸႂ်ၵျိူဝ်းၸႃး ၼင်ႇသဵၼ်ႈတၢင်းပႆ တီႈလႆႈႁဵတ်းမႃးၼႃႇ။ ဢေႃႈ မိူဝ်ႈလဵဝ်ၼႆႉ ဢၼ်တဵၼ်းၵေႃႈ ၸမ်တေသုတ်းဢွင်ႇၵႂႃႇၶႃႈ။ ပႆႇသုတ်းလီၵေႃႈၶႃႈ မၼ်းဝွတ်ႇၵမ်းဢိတ်းၶႃႈ ၵေႃႈမဵတ်းၸုတ်ႈ ႁေၵေႃႈ ပႆႇသုတ်းလီၶႃႈ မဵတ်းၸုတ်ႈ ႁေ ၶိုၼ်းလုၵ်ႉ ၶိုၼ်းဢၼ်ၼႆႉၶိုၼ်းၶႃႈ။ ဢေႃႈ ပဵၼ်ယၢင်ႇၶႃႈၼေႃႈ။ ပဵၼ်ႁၢင်ႈ ဢၼ်ၼႆႉပဵၼ်လွင်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ႁႂ်ႈႁဝ်း ၸိူင်ႉၼင်ႇဝႃႈ ပိူၼ်ႈတေမႃး ၵူၼ်းႁဝ်းၼႆႉ ပေႃးပိူၼ်ႈမၢၵ်ႈမီးသေ မၼ်းၵေႃႈ သီႇၵေႇသေႇၵေႃႈလႆႈ။ ပေႃးႁဝ်းႁၢင်ႈၸႃႉသေ ၽၢၼ်သေ ပိူၼ်ႈၵေႃႈ ထၢင်ႇလဵၵ်ႉထိူမ်လူင်ၵေႃႈလႆႈ။ ၵူၺ်းၼႃႇဝႃႈ ႁႂ်ႈႁဝ်းထႅင်ႈပၼ်တၢင်းဝႃႈ ဢုပဵၵ်ႉၶႃႇပႃႇရမီႇ တႃႇ မၼ်းတေမီးၼေႃႈ မဵတ်ႉတႃႇပႃႇရမီႇၼေႃႈ။ ဢေႃႈၶႃႈ။ ၸႃႉၸိူင်ႉၼႆ ႁႂ်ႈႁဝ်းဢဝ်ဢုပဵၵ်ႉၶႃႇမႃးဝႆႉၼႂ်းၵႄႈၵၢင်မၢၵ်ႇႁူဝ်ၸႂ်ႁဝ်းၼေႃႈ။ ဢေႃႈၶႃႈ။ ယိၼ်းလီၼႃႇ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ ၶမ်ႈၶိုၼ်းၼၼ်ႉ လိူၼ်လႅင်း လၢၼ်ပႅင်းပီႈယူႇၼႆၵေႃႈ ၶမ်ႈလိူၼ်ၼမ်ႉလႅင်းၼၼ်ႉ ၼွင်ႉၼၢင်းယႃႇၸၢင်ႈပီႈၵႂႃႇၼႃႇ။ လွင်ႈႁၵ်ႉသူလႄႈႁဝ်း ႁႂ်ႈယၢဝ်းမၼ်းၵိုမ်းႁိုင်ၵႂႃႇလႄႈ ပေႃးလိူၼ်တူၵ်းႁၢႆၵႂႃႇၵေႃႈ တၢင်းႁၵ်ႉႁဝ်းတေမိူၼ်ၵဝ်ႇ။ တၢင်းႁၵ်ႉသူ တၢင်းႁၵ်ႉသူ ၸွင်ႇတေမိူၼ်လိူၼ်လႅင်းၼိူဝ်ၵၢင်ႁၢဝ် ၸွင်ႇၼၢင်းတေမိူၼ်ၸႂ် လိူၼ်ၼမ်ႉလႅင်းၵေႃႈႁၵ်ႉပႅင်းယူႇ။ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း မိူဝ်ႈႁၵ်ႉၵေႃႈမႆႈလိုမ်းၵႂႃႇ။ တၢင်းႁၵ်ႉသူ တၢင်းႁၵ်ႉသူ ၸွင်ႇတေမိူၼ်လိူၼ်လႅင်းၼိူဝ်ၵၢင်ႁၢဝ် ၸွင်ႇၼၢင်းတေမိူၼ်ၸႂ် လိူၼ်ၼမ်ႉလႅင်းၵေႃႈႁၵ်ႉပႅင်းယူႇ။ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း မိူဝ်ႈႁၵ်ႉၵေႃႈမႆႈလိုမ်းၵႂႃႇ။ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း မိူဝ်ႈႁၵ်ႉၵေႃႈမႆႈလိုမ်းၵႂႃႇ။ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈၶႃႈ ၵၼ်တေႃႇတေႃႇၶႃႈ ၸိူဝ်းၸၢၵ်ႈၵႂၢမ်းတၼ်းၶိုတ်းပိူၼ်ႈၼေႃႈ မွင်တီႈမွင်တၢင်း လၢပ်ႈၽွႆးဢမ်ႇတၼ်းၶိုတ်းပိူၼ်ႈ ပေႃးၸေးလေးၽယွင်းၵေႃႈဢမ်ႇတၼ်းၶိုတ်း ၼႃႇ ပီႈၼွင်ႉႁဝ်းၶႃႈ ၵေႃႈၶွပ်ႈၶုၼ်မုၼ်တၢင်း ယႂ်ႇယႂ်ႇၼမ်ၼမ် တီႈလႆႈပွင်ႇၸႅင်ႈလႅင်းပၼ်ၶႃႈ။ မိူဝ်ႈလဵဝ် တီႈၵျွင်းဝတ်ႉၽြႃးသိင်ၶႃႈ ၵႂႃႇပုၵ်ႉၸေႃႇလႆႈယဝ်ႉၼေႃႈ ၵႄႈၵၢင်ဝဵင်းၵဵင်းမႆႇၶႃႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူဝ်း ဝၢၼ်ႈႁဝ်းဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ မၢၵ်ႇၼပ်ႉၶႃႈ 16 ၸၢတ်ႈလွတ်ႈၸိူဝ်ႉၸၢတ်ႈ တေပဵၼ်ၸဝ်ႈတႃႇၼၸိူဝ်ႉၸၢတ်ႈ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ တေၽိတ်ႈပၢင်းမႃးၵူဝ်းၵႂၢႆႇ ၵိုၵ်းလူတ်ႉလႃးၵႃးၶီႇ ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၽူဝ်မေးတေၵႂႃႇၼွၼ်းၵၢၼ်ၼွၼ်းၵျွင်း တႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်း ပွင်ၵၢၼ်လီၵွင်ႉမုင်းၵုသူဝ်ႇ လႆႈၼပ်ႉလႆႈတွၵ်ႇ ၼႂ်းၽွင်းယၢမ်း တေၵႂႃႇၼွၼ်းၵၢၼ်ၼွၼ်းၵျွင်း တေၼွၼ်းယူႇတီႈႁိူၼ်းသေလႄႈ တေၶဝ်ႈၵမ်ႇမထၢၼ်း ၼပ်ႉမၢၵ်ႇၼပ်ႉၵၼ် ၼႂ်းၽွင်းယၢမ်း ဝႃႈ 3 လိူၼ်ၼႆႉၶႃႈ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၼေႃႈ။ ၵႂႃႇတီႈလႂ်ဢမ်ႇတၼ်းၵေႃႈ ပွင်ႇၸႅင်ႈလႅင်းပၼ်ဢိတ်းၼိုင်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင်ၼႆႉၶႃႈ မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင် ထူဝ်ႇပေႇ လွတ်ႇ တူဝ်ႈၽူး ထူဝ်ႇၽူး ၶွင်လီဝဵင်းလၢင်းၶိူဝ်း မိူဝ်းထၢမ်တီႈသႅင်ႇၼၢင်းၼၢင်းလၢင်းၶိူဝ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မိူဝ်းပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉ ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉတီႈ 1 တေငဝ်ႈၶဝ်ႈၼႂ်း လိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃးပဵၼ်လိူၼ် 8 ပထမလွင်ႈ 2 ၶမ်ႈ ပဵၼ်ဝၼ်းလီဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈ မိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ပဵၼ်ၸေႇတီႇၵွင်းမူး သဝေႇတၵွင် ဝဵင်းယၢၼ်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း ၵူၺ်းၼႃႇ ပွၵ်ႈတႃႇႁူး ၶိူဝ်းတႆးပိူၼ်ႈ လႄႇၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ထဝ်ႈၼႃး ဢမ်ႇလီၵဵဝ်ႇၸႃး ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ထဝ်ႈၼႃး။ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈၼေႃႈ။ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈမႃမဵဝ်းလဵဝ်ၶႃႈ။ တၢင်းႁိုင် ပိုင်ႈသႂ်ႇၽႃႉတီႈသႅင်ၶိတ်ႈ တူၵ်းသႂ်ႇၼင်ပၢတ်ႈသီႇ ပဵၼ်ပုၼ်ႈၽွၼ်းလီ ယဝ်ႉၵေႃႈ ပၢႆႈဢမ်ႇပေႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၵိၼ်ယႃႈတဝ်ႈၵဝ်ႈ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႈတူၵ်းသႂ်ႇၼင်ပၢတ်ႈ 23 ၸိုဝ်ႈ တေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶၢၼ်း ၼမ်ႉႁွမ် ၶႅမ်ႉၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇ။ ၸမ်တေၶဝ်ႈဝႃႈ လုမ်းလႃးလီလီၼႃႇ ၸဝ်ႈၶွင်သူၼ်မွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း ၸွႆႈႁဝ်းတေၸဵဝ်းယဝ်ႉ ပဵၼ်ဝၼ်းဢမရိသၸုၵ်ႈၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ႈၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇ။ ပဵၼ်ဝၼ်းၽတ်ႉတရတိတ်ႉထိၶႃႈ။ တၢင်ႇၸိုဝ်ႈမႂ်ႇ လၢႆးၸိုဝ်ႈမႂ်ႇၵေႃႈ ၶႅမ်ႉၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၸိုဝ်ႈၶူဝ်းၵုၼ်ႇ တေလိုဝ်းလင်ၵႂႃႇၼႃႇ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆးဢေႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပွတ်ႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ သၼ်ႇတႃႉၵၢင်ၸႂ် တီႈပီႈၼွင်ႉဢမျႃးႁဝ်းၶႃႈ လႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူၵ်း ၶႂ်ႈတွၼ်းပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီၵိၼ်ဝၢၼ် မၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်းသေလႄႈ ၶႅၼ်းတေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း သဵၼ်ႈတၢင်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မႁႃႇမဵတ်ႉတႃႇ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။